မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ သဵၼ်ႈတၢင်းႁူၺ်ႈၵိုတ်ႈ သၢႆၸႂ်ၵၢၼ်ၵႃႉၶၢႆၸိုင်ႈမိူင်း တေမႄးၶႂၢၵ်ႈထႅင်ႈ ၸုမ်းလႃးႁူႇ LDU လႄႈ ၸုမ်းမွၼ်း NMSP လူင်းလၢႆးမိုဝ်း NCA ၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး TYN ဢွၼ်ႁူဝ်ၵူၼ်းၼုမ်ႇ ပႆၶိုၼ်ႈလွႆမူၺ်ႇတေႃႇႁူဝ်လိုင်း တဵမ်ၸိူဝ်းၼႆႉၶႃႈဢေႃႈ။ သဵၼ်ႈတၢင်းလူင် တႃႈလိူဝ်ႇမူႇၸေႊ ဢၼ်မီးၸိုဝ်ႈဝႃႈ ပီႇထွင်ႇသူႉလၢၼ်ႉမႃႉၸီး ဢၼ်ပဵၼ်သၢႆၸႂ်တႃႇၵၢၼ်ၵႃႉၶၢႆၸိုင်ႈမိူင်းႁူမ်ႈတုမ်မၢၼ်ႈလႄႈမိူင်းၶႄႇ ၼႂ်းတွၼ်ႈၵႄႈၵၢင်ၼွင်ၶဵဝ်ၵျွၵ်ႉမႄးၼၼ်ႉ သဵၼ်ႈတၢင်းၵႅပ်ႈလႄႈ ၶွမ်ႇပၼီႇတေမႄးၶႂၢၵ်ႈတၢင်းထႅင်ႈၼႆၶႃႈဢေႃႈ။ တင်ႈတႄႇဝၼ်းထီႉ 15 တေႃႇ 24 လိူၼ်ၾႅပ်ႇဝႃႇရီႇ ဝၢႆးဝၼ်း ဝၢႆးမူင်းတေႃႇ 3 မူင်း ယူႇတီႈၶွမ်ႇပၼီႇ ဢူဝ်ႇရီႇယႅၼ်ႇတႄႇ ႁၢႆးဝေး ဢဝ်ပုၼ်ႈၽွၼ်းသေ ပိုတ်ႇသိူဝ်ႇသဵၼ်ႈတၢင်းတီႈဢၼ်လူႉလႅဝ် တေမႄးၶႂၢၵ်ႈသဵၼ်ႈတၢင်းတီႈၵႅပ်ႈၸိူဝ်းၼၼ်ႉ။ ၸၢႆးဢွင်ႇမိူင်း ႁူဝ်ပဝ်ႈပႃႇတီႇႁူဝ်သိူဝ် SNLD ၸႄႈဝဵင်းၼွင်ၶဵဝ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၶဝ်တေမႄးလုၵ်ႉဢဝ်တီႈၶူဝ်ႁူၺ်ႈၵိုတ်ႈသေ ၶိုၼ်ႈၵႂႃႇတၢင်းၵျွၵ်ႉမႄး ယွၼ်ႉဝႃႈတၢင်းပွတ်းတွၼ်ႈၼၼ်ႉ မႆႉယႂ်ႇမႆႉလူင် ႁိမ်းၶၢင်ႈတၢင်းၵေႃႈၼမ် သဵၼ်ႈတၢင်းၵေႃႈၵႅပ်ႈ ဝႃႈၼႆၶႃႈ။ ယူႇတီႈၾၢႆႇပႃႇမႆႉသမ်ႉ တေတႅပ်းပႅတ်ႈတူၼ်ႈမႆႉသၵ်းယႂ်ႇလူင် ၸွမ်းႁိမ်းၶၢင်ႈတၢင်း 100 တူၼ်ႈပၢႆ ဝႃႈၼႆ။ သဵၼ်ႈတၢင်းႁူၺ်ႈၵိုတ်ႈၼႆႉ တၢင်းယၢဝ်းမီး 7 လၵ်း၊ တၢင်းၵူတ်ႉငွၵ်းမီး 14 ၵူတ်ႉ၊ လုၵ်ႉတၢင်းၵျွၵ်ႉမႄး လူင်းၸူးၶူဝ်ႁူၺ်ႈၵိုတ်ႈမီး 7 ၵူတ်ႉ၊ လုၵ်ႉတီႈၶူဝ်ႁူၺ်ႈၵိုတ်ႈ ၶိုၼ်ႈၸူးၼွင်ၶဵဝ်သမ်ႉမီး 7 ၵူတ်ႉ ဝႃႈၼႆၶႃႈဢေႃႈ။ သဵၼ်ႈတၢင်းၼႆႉ ပဵၼ်သဵၼ်ႈတၢင်းၵႃႉၶၢႆမိူင်းမၢၼ်ႈမိူင်းၶႄႇလႄႈ လူတ်ႉၵႃးၵႂႃႇမႃး 1 ဝၼ်းလႆႈဢမ်ႇယွမ်း 8000 လမ်း၊ လူင်ပွင်ၸိုင်ႈမၢၼ်ႈ လႆႈငိုၼ်းၶဝ်ႈၼပ်ႉႁူဝ်ႁဵင်လၢၼ်ႉတေႃႇလႃႇ ၵူႈဝၼ်းၼႆၶႃႈဢေႃႈ။ ၵေႃႇႁူမ်ႈသၢင်ႈၵူၼ်းၼုမ်ႇတႆး TYN ဢွၼ်ႁူဝ်ၵူၼ်းၼုမ်ႇ ႁူမ်ႈၵၼ် ပႆၶိုၼ်ႈလွႆမူၺ်ႇတေႃႇႁူဝ်လိုင်း ပူၵ်းတုင်းၸိူဝ်ႉၸၢတ်ႈ ၼႂ်းဝၼ်းထီႉ 18 လိူၼ်ၾႅပ်ႇဝႃႇရီႇ တူၵ်းမႅၼ်ႈလိူၼ် 4 မႂ်ႇ 4 ၶမ်ႈ။ ၸဝ်ႈသင်ႇၶႃႇၶဝ်ၸဝ်ႈ ၵူၼ်းၼုမ်ႇတႆးၼႂ်းမိူင်းတႆး ဢိၵ်ႇၵူၼ်းၼုမ်ႇတႆးၼႂ်းမိူင်းၶၢင် တိူင်းတႃႈၵုင်ႈ တိူင်းတႃႈလိူဝ်ႇ တိူင်းၸႄႈၵႅင်း ဢမ်ႇယွမ်းႁဵင် ပႆၶိုၼ်ႈလွႆမူၺ်ႇတေႃႇႁူဝ်လိုင်း ဢၼ်မီးႁိမ်းၾင်ႇၼမ်ႉၶူင်း ယူႇၼႂ်းဢိူင်ႇပႅတ်ႇၵၢင်ႉ ၸႄႈဝဵင်းမိူင်းပဵင်း ၸႄႈတွၼ်ႈၵဵင်းတုင် ၸိုင်ႈတႆးပွတ်းဢွၵ်ႇ။ မိူဝ်ႈဝႃးၵၢင်ၶမ်ႈ ပိူၼ်ႈၵေႃႈမႃးၸူႉၵၼ်ႁေ ၸႅၵ်ႇၸုမ်းၵၼ်ၵူၺ်းၶႃႈဢေႃႈ ၵၢင်ၶမ်ႈတႄႉ။ ယဝ်ႉၵေႃႈ မိူဝ်ႈၼႂ်းၵၢင်ၼႂ်သမ်ႉ လုၵ်ႉမႃး 4 မူင်းႁေၵေႃႈ ဢွၼ်ၵၼ်မႃးၸူႉတုမ်ၵၼ်ႁေ ယဝ်ႉၵေႃႈ ၸႅၵ်ႇၶဝ်ႈ ၸႅၵ်ႇဢၼ်မတ်ႉႁူဝ် ၸႅၵ်ႇဢၼ်ပူၵ်ႉသူပ်း တႃႇၸုမ်းၽႂ်ၸုမ်းမၼ်းႁေ ယဝ်ႉၵေႃႈ ၶိုၼ်းဢွၵ်ႇၶၢဝ်းတၢင်းၵဝ်ႇ ၶိုၼ်းၶီႇၵႃးဢွၵ်ႇၵႂႃႇၶႃႈ ဢမ်ႇလႆႈပႆ။ ၵွၼ်ႇႁဝ်းၶႃႈပႆဢွၵ်ႇၵႂႃႇတီႈလွႆတႆးလီၼႆႉ ႁဝ်းၶႃႈၵေႃႈၵႂႃႇၼပ်ႉယမ်ၸဝ်ႈမိူင်းႁေ ပေႃးယဝ်ႉၵေႃႈ ၶႃႈၶိုၼ်းၶီႇၵႃးဢွၵ်ႇၵႂႃႇ ၵႂႃႇဝႄႉၵိၼ်ၶဝ်ႈတီႈၶမ်းယုမ်ႇ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းသိုပ်ႇပႆၵႂႃႇတေႃႇထိုင်ၽင်ႇတႃႈၼမ်ႉၶူင်းၶႃႈဢေႃႈ။ ၽိူဝ်ႇၽႅဝ်တီႈၼိူဝ်လွႆမူၺ်ႇတေႃႇႁူဝ်လိုင်းၵေႃႈ မီးၵၢၼ်လၢတ်ႈၼႄလွင်ႈယိူင်းဢၢၼ်း TYN ၶႆႈၼႄပိုၼ်းမူၺ်ႇတေႃႇႁူဝ်လိုင်း ၽင်ၶႅပ်းမၢႆတွင်းလွင်ႈ TYN ဢွၼ်ႁူဝ်ၵူၼ်းၼုမ်ႇၶိုၼ်ႈလွႆသေ ပူၵ်းတင်ႈတုင်းၸိူဝ်ႉၸၢတ်ႈ တၢင်ႇၸွမ်ပိဝ်လႄႈ တၵ်ႉယမ်ၸွမ်ပိဝ် ဝၢႆးၼၼ်ႉ လဵပ်ႈႁဵၼ်းလွင်ႈသၽႃႇဝသိင်ႇဝႅတ်ႉလွမ်ႉၼိူဝ်လွႆသေ ဢွၼ်ၵၼ်လူင်းမႃးၶိုၼ်း ဝႃႈၼႆၶႃႈဢေႃႈ။ ၽႅၼ်ၵၢၼ်တႃႇၵူၼ်းၼုမ်ႇၶဝ်တႄႉ ဝၼ်းထီႉ 19 တေမီးပၢင်တၢၼ်ႈၶၢႆႈသေ ပေႃးထိုင်ဝၼ်းထီႉ 20 မႃး တေၶိုၼ်းပွၵ်ႈဝဵင်းၽႂ်ဝဵင်းမၼ်း ဝႃႈၼႆၶႃႈဢေႃႈ။ လွႆႁူဝ်လိုင်းတႄႉ ပႆႇယၢမ်ႈၶိုၼ်ႈမႃးသေပွၵ်ႈၶႃႈ။ ၼႆႉပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ ဢေႃႈ လွႆဢၼ်ယၢမ်ႈၶိုၼ်ႈမႃးတႄႉၵေႃႈ မီးသၢမ်ပွၵ်ႈၶႃႈ။ ဢွၼ်တၢင်းသုတ်းတႄႉၵေႃႈ ယၢမ်ႈၶိုၼ်ႈလွႆႁႃႈယွတ်ႈ တီႈၵူတ်ႉၶၢႆၶႃႈ။ ပွၵ်ႈထီႉသွင်တႄႉၵေႃႈ လွႆသွင်ထဝ်ႈ တီႈမိူင်းသူႈၶႃႈ။ ဢၼ်ၼႆႉ တီႈၼႆႈတႄႉ ပဵၼ်ပွၵ်ႈထီႉသၢမ်ၶႃႈ။ ၵၢၼ်လဵပ်ႈႁဵၼ်းမႃးၼႆႉတႄႉၵေႃႈ ၶဝ်လႆႈမႃးႁၼ် ပႃႇထိူၼ်ႇ တွၼ်ႈတၢင်းၼႆႉၶႃႈၼေႃႈ၊ တွၼ်ႈတၢင်းၼႆႉ လႆႈႁၼ်ပႃႇထိူၼ်ႇ ယဝ်ႉၵေႃႈ တိုၵ်ႉလီ တိုၵ်ႉၶႅမ်ႉလီ ယဝ်ႉၵေႃႈ လႆႈမႃးႁၼ် ၽင်ႇၶူင်း ၼမ်ႉၶူင်း တီႈၼႆႈၼႆႉၵေႃႈ လႆႈႁၼ် ႁၢင်ႈလီတႃဝႆႉသေဢမ်ႇၵႃး လႆႈႁၼ်ပီႈၼွင်ႉတႆးႁဝ်းလၢႆလၢႆ တူင်ႉၼိုင်ဝႆႉ ႁဵတ်းၵၢၼ်ဝႆႉ ၸွမ်းၽင်ႇၶူင်းၼႆႉၼႆႉ ပဵၼ်ဢၼ်ႁၢၼ်ႉၸႂ်ဝႆႉဢၼ်ၼိုင်ႈၶႃႈ။ မိူဝ်ႈၼႂ်းဝၼ်းၸိူဝ်ႉၸၢတ်ႈၼၼ်ႉ ၵူၼ်းၼုမ်ႇၵေႃႈ ၸတ်းႁဵတ်းဝၼ်းၸိူဝ်ႉၸၢတ်ႈ ယူႇၼႂ်းပိုၼ်ႉတီႈၽႂ်မၼ်းလႄႈ ၸင်ႇလႆႈဢွၼ်ၵၼ်ၶိုၼ်ႈလွႆ ၼႂ်းဝၼ်းထီႉ 18 ၼႆႉ ႁႂ်ႈပဵၼ်တီႈမၢႆတွင်းဝၼ်းၸိူဝ်ႉၸၢတ်ႈၸိုင်ႈတႆး။ ယိူင်းဢၢၼ်းဢၼ်ႁူမ်ႈၵၼ်ပႆၶိုၼ်ႈလွႆၼႆႉ တႃႇႁႂ်ႈပဵၼ်လွင်ႈမေႃႁၵ်ႉသႃၼင်လိၼ်မိူင်းတႆးလႄႈ ႁၵ်ႉသႃသိင်ႇဝႅတ်ႉလွမ်ႉၾိင်ႈတိုၼ်းပဵၼ်၊ တႃႇႁႂ်ႈပဵၼ်လွင်ႈလဵပ်ႈႁဵၼ်းတူဝ်ထူပ်း ၸႃႉႁူမ်ႈၶီလီႁူမ်ႈသိူဝ်းၸွမ်းၵၼ်၊ တႃႇႁႂ်ႈပဵၼ်လွင်ႈပူၵ်းသူၼ်းမေႃၶဝ်ႈၸႂ်ၸွႆႈထႅမ် ၼႂ်းပွင်ၵၢၼ်ဝၢၼ်ႈမိူင်းၶိုၼ်ႈယႂ်ႇငမ်းယဵၼ်ၸိူဝ်းၼႆႉ။ ၵေႃႁူမ်ႈသၢင်ႈၵူၼ်းၼုမ်ႇတႆးၼႆႉ ႁူမ်ႈၵၼ်ၶိုၼ်ႈလွႆသုင်ၼႂ်းမိူင်းတႆးမႃးလၢႆလၢႆလုၵ်ႈ တင်ႈတႄႇပီ 2014 ၼႆႉ။ ယူႇတီႈၵေႃႁူမ်ႈသၢင်ႈၵူၼ်းၼုမ်ႇတႆး TYN သေ ႁူမ်ႈၵၼ်ၶိုၼ်ႈလွႆၼႆႉ ပွၵ်ႈၼႆႉပဵၼ်ပွၵ်ႈၵမ်းထီႉပႅတ်ႇၼႆၶႃႈဢေႃႈ။ ၶႃႈ တီႈၶေႃႈၵႂၢမ်းဢၼ်ၶႂ်ႈၽၢၵ်ႇထိုင်ၵူၼ်းၼုမ်ႇႁဝ်းၶႃႈတႄႉၵေႃႈ ယွၼ်ႉပဵၼ်ၵၢၼ်ၵူၼ်းၼုမ်ႇႁဝ်းတူင်ႉၼိုင်ၼႆလႄႈ ၶႂ်ႈၶဝ်ႈမႃးႁူမ်ႈၸွမ်းၼမ်ၼမ်ၼႆ ပဵၼ်ပိူဝ်ႈပီႈၼွင်ႉတႆးႁဝ်းတီႈၼိုင်ႈလႄႈတီႈၼိုင်ႈ ၼင်ႇႁိုဝ်ပေႃးတေလႆႈမိုတ်ႈၵိုဝ်းၸမ်ၸႂ်ၵၼ်ၵႂႃႇ သင်ၸိူဝ်ႉဝႃႈ ဢမ်ႇမီးပၢင်ၶိုၼ်ႈလွႆ ဢမ်ႇမီးပၢင်သေဢၼ်ဢၼ်သေ ႁႂ်ႈႁဝ်းပေႃးလႆႈမႃးႁူပ်ႉထူပ်းၵၼ်ၼႆ မၼ်းဢမ်ႇငၢႆႈၼႆ ယွၼ်ႉပိူဝ်ႈၸိူင်ႉၼၼ် ၶႂ်ႈၵူၼ်းၼုမ်ႇႁဝ်းၶဝ်ႈမႃးႁူမ်ႈၸွမ်းၵႂႃႇၵူႈပီၵူႈပီၼႆၶႃႈ။ ႁူမ်ႈတုမ်တီႇမူဝ်ႇၶရေႇတိၵ်ႉလႃးႁူႇ LDU လႄႈ ပႃႇတီႇမိူင်းမွၼ်းမႂ်ႇ NMSP လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူင်ႇမိူင်း NCA တီႈၼေႇပျီႇတေႃႇ။ Excellency Chairperson of National Reconciliation and Peace of the Defense ပၢင်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူင်ႇမိူင်း NCA ၼႆႉ ၸတ်းႁဵတ်းမိူဝ်ႈဝၼ်းထီႉ 13 လိူၼ်ၾႅပ်ႇဝႃႇရီႇ မီးၸွမ်ၸိုင်ႈဢူးထဵၼ်ႇၵျေႃႇ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ၵႅမ်ၸွမ်ၸိုင်ႈသွင်ၵေႃႉ ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ ႁူဝ်ပဝ်ႈသၽႃးၵူၼ်းမိူင်း ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ လႄႈ ၵႅမ်ၸွမ်ၸိၵ်းသိုၵ်း တူဝ်တႅၼ်းၸုမ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်း NCA ဝႆႉၸိူဝ်းၼၼ်ႉ ႁူမ်ႈပႃးပႃႇတီႇၵၢၼ်မိူင်း တူဝ်တႅၼ်းၼွၵ်ႈမိူင်း ၸဵမ်ၸိူဝ်းၼႆႉ ၶဝ်ႈႁူမ်ႈ။ ၾၢႆႇၸုမ်းလႃးႁူႇ LDU တႄႉ ႁူဝ်ပဝ်ႈ ၸႃႇၶုၼ်သႃႇ ၵႅမ်ႁူဝ်ပဝ်ႈ ၸႃႇသေႃးလမုၼ်ႇ ၽူႈၶဝ်ႈၸုမ်းၵေႃႇမတီႇငဝ်ႈငုၼ်း ၼႃႈပိတ်းပုၼ်ႇၶဝ် လူင်းလၢႆးမိုဝ်း။ ၾၢႆႇၸုမ်းမွၼ်း NMSP တႄႉ ႁူဝ်ပဝ်ႈ ၼၢႆႇထေႃးမုၼ်ႇ ၽူႈၼမ်းၼႂ်းၵူႈလွင်ႈလွင်ႈ ၼၢႆႇဢွင်ႇမိၼ်း ၽူႈၵွၼ်းသိုၵ်းသုင်သုတ်း ၼၢႆႇလႆႈယီႇၵွင်းၶဝ် ပဵၼ်ၵေႃႉလူင်းလၢႆးမိုဝ်း။ တူဝ်တႅၼ်း UN EU မိူင်းၶႄႇ မိူင်းၸပၢၼ်ႇ မိူင်းဢိၼ်းတီးယႃး လႄႈ မိူင်းထႆးသမ်ႉ ႁဵတ်းပဵၼ်သၢၵ်ႈသေႇၼွၵ်ႈမိူင်းသေ လူင်းလၢႆးမိုဝ်းၼႆၶႃႈဢေႃႈ။ ပေႃးဝႃႈၶဝ်ႈမႃးၼႂ်းၼႆႉၼႆ မၼ်းတေလႆႈမီးပၢင်ႁူဝ်ၵၢၼ်မိူင်းဝႃႈ ၵူႈၸၼ်ႉၸၼ်ႉဝႃႈ ၼေႃႈ ဢမ်ႇဝႃႈၵၢၼ်ၵဵဝ်ႇၵပ်းၵၢၼ်သိုၵ်းၵၢၼ်သိူဝ် မၼ်းတေလႆႈႁူမ်ႈၵၼ်ဢုပ်ႇၶႃႈလူး။ ႁႅင်းႁဝ်းမႃးထႅင်ႈၵေႃႈ ႁႅင်းလၢတ်ႈ ႁႅင်းသဵတ်ႈႁဝ်းၵေႃႈ မၼ်းတေၼမ်ၼၼ်ႉၼႃႇ။ ဢၼ်ၼႆႉတႄႉ လႆႈၵုင်ႇၵေႃႈ ပဵၼ်ၽွၼ်းလီၵႃႈ ႁႅင်းသဵတ်ႈႁဝ်းၵေႃႈ တေၼမ် ၼေႃႈ။ ယဝ်ႉထႅင်ႈဢၼ်ၼိုင်ႈၵေႃႈ ၶွင်ႁဝ်းၶႃႈ တိုၼ်းမီးယိူင်းဢၢၼ်းဝႆႉၶႃႈလူး။ ၼႂ်းမိူင်းႁူမ်ႈတုမ်ၼႆႉ ႁဝ်းၶႃႈမီးယူႇ ဢၼ်ပိူၼ်ႈမၵ်းမၼ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EU ၼႆႉ တေႃႈလဵဝ်လႆႈမီးယူႇ 20 ၸုမ်းၼၼ်ႉၼႃႇ။ ပွင်ႇဝႃႈၸိူင်ႉၼၼ်ၵေႃႈ ႁဝ်းၵေႃႈၶႂ်ႈၶဝ်ႈတၢမ်းမူတ်းၼေႃႈ။ ၵေႃႈမၼ်းပဵၼ်လႆႈ တေႃႈလဵဝ်ၼႆႉၵေႃႈ တူၵ်းၶိုင်ႈယဝ်ႉၼၼ်ႉၼႃႇ။ ၶိုင်ႈတေႃႇၶိုင်ႈၵေႃႈၼေႃႈ 10 ၼႆႉၵေႃႈ 10 တေႃႇ 10 ၵေႃႈလူး။ ဢၼ်ၼႆႉၵေႃႈ ပွင်ႇဝႃႈ မၼ်းပဵၼ်ၽွၼ်းလီၼႆၶႃႈၼေႃႈ။ ယဝ်ႉၵေႃႈ ၽၢႆႇၼိုင်ႈၵေႃႈ ပေႃးမႃးတူၺ်း ၽၢႆႇလူင်ပွင်ၸိုင်ႈၵေႃႈ တင်ႈတႄႇလူင်ပွင်ၸိုင်ႈ ႁဝ်းၶႃႈဝႃႈ NLD ၶဝ်ၶိုၼ်ႈမႃး ၽွင်းငမ်းဝၢၼ်ႈမိူင်းၼႆႉ မၼ်းမီး 2 ပီၶႃႈလူး။ ၼႂ်းၶၢဝ်းတၢင်း 2 ပီၼႆႉ ၶႃႈၵၢၼ်ငိုၼ်းယဵၼ်ၵေႃႈ ၶဝ်ႁဵတ်းသၢင်ႈၼႃႇ။ ၵူၺ်းၵႃႈ ႁႂ်ႈပေႃးၶိုၼ်ႈၼႃႈတႄႉတႄႉၼႆ ၶဝ်ၵေႃႈပႆႇၸၢင်ႈမီးၽွၼ်းငၢၼ်း မီးၽွၼ်းၵၢၼ်လႆႈၸႃႉႁိုဝ်ၼေႃႈ။ ၵူၺ်းၵႃႈ သွင်ၸုမ်းၼႆႉ ၶိုၼ်ႈမႃးလူင်းၼႆၵေႃႈ မၼ်းၽၢႆႇၶဝ်ၵေႃႈ မၼ်းတေဝႃႈႁိုဝ် မၼ်းတေထူၺ်ႈၸႂ်ငၢႆႈၼၼ်ႉၼႆႉ မီးၵူၼ်းမႃးလူင်းထႅင်ႈယဝ်ႉၼႆ မီးၸုမ်းမႃးလူင်းထႅင်ႈယဝ်ႉၼႆၵေႃႈ တီႈၶဝ်ၵေႃႈ မၼ်းတေၸၢင်ႈပဵၼ်ႁႅင်းၽၢႆႇၶဝ်ၵေႃႈဝႃႈၼၼ်ၼႃႇၼေႃႈ။ ပေႃးမႃးတူၺ်းတၢင်းၼွၵ်ႈမိူင်းဝႃႈ တီႈလႂ်ဝႃႈ ဢၼ်ပိူၼ်ႈလႆႈထဵၼ်းမၼ်း ပိူၼ်ႈၵေႃႈတေဝႃႈ ၶႂ်ႈၶိုပ်ႈၼႃႈမႃးဢိတ်းၼိုင်ႈယူႇ တေၸၢင်ႈႁၼ်ထိုင်ၸိူင်ႉၼႆၵႃႈ မၼ်းတေၸၢင်ႈလႆႈၽွၼ်းလီၸိူင်ႉၼႆၼႆႉ။ မိူဝ်ႈပီ 2015 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 15 ၼၼ်ႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉ ပႅတ်ႇၸုမ်း ပႃးၸဵမ်တပ်ႉသိုၵ်းၸိုင်ႈတႆး RCSS/SSA လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ပွၵ်ႈၼႆႉသမ်ႉ လူင်းထႅင်ႈသွင်ၸုမ်းယဝ်ႉလႄႈ ၸုမ်းလူင်းလၢႆးမိုဝ်း NCA မီးၵႂႃႇ 10 ၸုမ်းယဝ်ႉၼႆၶႃႈဢေႃႈ။ ဝၼ်းထီႉ 12 လိူၼ်ၾႅပ်ႇဝႃႇရီႇ ဝၼ်းမိူင်းႁူမ်ႈတုမ်ၶွပ်ႈတဵမ် 71 ပီ ပတ်းပိုၼ်ႉမိူင်းႁူမ်ႈတုမ် ၸတ်းႁဵတ်းပၢင်ၵႅဝ်ႈၶုၵ်ႉထူပ်း ၼႂ်းမိူင်းတႆးလၢႆလၢႆဝဵင်းၵေႃႈ ၸတ်းႁဵတ်းပၢင်ၵႅဝ်ႈ လူဢၢၼ်ႇၽိုၼ်လိၵ်ႈ ဢၼ်ၸွမ်ၸိုင်ႈဢူးထဵၼ်ႇၵျေႃႇသူင်ႇမႃး။ တီႈဝဵင်းလူင်တူၼ်ႈတီးတႄႉ ယူႇတီႈၸုမ်းလူင်ပွင်ၸိုင်ႈၸႄႈမိူင်းတႆး ဢွၼ်ႁူဝ်ၸတ်းႁဵတ်းတီႈပၢင်ႁူင်းၾႆးမိၼ်ဢဝေႇရႃႇ။ ၸွမ်ၽွင်းလူင်ၸႄႈမိူင်းတႆး တွၵ်ႇတိူဝ်ႇလိၼ်းထုတ်ႉ လူဢၢၼ်ႇၽိုၼ်လိၵ်ႈ ဢၼ်ၸွမ်ၸိုင်ႈဢူးထဵၼ်ႇၵျေႃႇ ယိုၼ်ႈသူင်ႇမႃး။ ၼႂ်းၼၼ်ႉပႃးဝႆႉဝႃႈ တႃႇပၢင်တိုၵ်းၼႂ်းမိူင်းၵိုတ်းဝၢႆးႁၢႆ တႃႇၵေႃႇတင်ႈလႆႈမိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇၼၼ်ႉ တိုၵ်ႉၶတ်းၸႂ်ယူႇ။ ဢိင်ၼိူဝ်ၶၵ်ႉၵၢၼ်လွင်ႈငမ်းယဵၼ် ၵူႈၶၵ်ႉတွၼ်ႈသေ ၸတ်းႁဵတ်းပၢင်ၵုမ်လူင် ပီႁူဝ်ပၢၵ်ႇ 21 ပၢင်လူင် ဢဝ်လွၵ်းလၢႆးၵၢၼ်မိူင်းသေ ဢုပ်ႇဢူဝ်းၵၼ်။ ပေႃးဢဝ်ၼမ်ႉၸႂ်ပၢင်လူင် ႁဵတ်းပိုၼ်ႉထၢၼ် ဢုပ်ႇဢူဝ်းႁႃတၢင်းၵႄႈတႄႉ ယုမ်ႇယမ်ဝႃႈ လွင်ႈၽွမ်ႉႁူမ်ႈၸၢဝ်းၶိူဝ်းၵေႃႈ တေၼႅၼ်ႈၼႃမႃး။ လွင်ႈငမ်းယဵၼ်ၵေႃႈ တေလႆႈသေဢမ်ႇၵႃး မိူင်းႁူမ်ႈတုမ် ၾႅတ်ႇတရႄႇတီႇမူဝ်ႇၶရေႇသီႇၵေႃႈ တေၵေႃႇတင်ႈလႆႈပႃး ဝႃႈၼႆၶႃႈဢေႃႈ။ တီႈဝဵင်းပၢင်လူင် ဢၼ်ပဵၼ်ဝဵင်းၵိူတ်ႇဢွၵ်ႇမႃး ဝၼ်းမိူင်းႁူမ်ႈတုမ်ၼၼ်ႉၵေႃႈ ၸတ်းႁဵတ်းပၢင်ၵႅဝ်ႈသွင်ပၢင်။ ယူႇတီႈလူင်ပွင်ၸိုင်ႈမိူင်းတႆး တၢင်းၾၢႆႇၽွင်းငမ်းၶဝ် ၸတ်းႁဵတ်းပၢင်ၼိုင်ႈ တီႈဝၢင်းလၵ်းသဝ်ႁိၼ်။ ထႅင်ႈပၢင်ၼိုင်ႈ ယူႇတီႈပႃႇတီႇၼွင်ႉယုင်း ၸတ်းႁဵတ်းတီႈဝၢင်းသဝ်ႁိၼ် ပၢင်လူင်ၼင်ႇၵဝ်ႇ။ ဢၼ်မႃးၶဝ်ႈပၢင်ပွႆးၵေႃႈ ပဵၼ်ၽူႈၶဝ်ႈၸုမ်း LLD လၢႆလၢႆ ဝႃႈၼႆၶႃႈ။ မျိုးသားစည်းလုံးညီညွတ်ရေးကိုအခြေပြုပြီး တီႈဝဵင်းမူႇၸေႊတႄႉ ၸတ်းႁဵတ်းတီႈပၢင်လဵၼ်ႈမၢၵ်ႇၼင် တီႈပၢင်လဵၼ်ႈႁႅၵ်ႈ မိူင်းႁူမ်ႈတုမ်။ တီႈၼႂ်းပၢင်ၵဵဝ်ႇၼၼ်ႉ မီးလုၵ်ႈႁဵၼ်းမႃး လဝ်ႇမူၼ်ႈၼႄတၢင်းၵႃႈၵူႈၸၢဝ်းၶိူဝ်း။ လိူဝ်ၼၼ်ႉ တွၼ်ႈသူးလုၵ်ႈႁဵၼ်း ၽူႈၵတ်ႉၶႅၼ်ႇ တႅမ်ႈပွၵ်ႈ တႅမ်ႈပွင်ၵႂၢမ်း လွင်ႈဝၼ်းမိူင်းႁူမ်ႈတုမ် ၸိူဝ်းၼႆႉၶႃႈဢေႃႈ။ ၸုမ်းၵေႃႇတႆးလႄႈ ၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းလႃႈသဵဝ်ႈ တေၸတ်းပၢင်ၵၢတ်ႇတႆး တီႈသုၼ်ၵၢၼ်ႁဵၼ်းတူင်ႇၵူၼ်းတႆး ၵေႃႇတႆး ဝၢၼ်ႈၵွင်း ဢိူင်ႇတႃႈပုင်ႇ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ၼႂ်းဝၼ်းထီႉ 20 ထိုင် 22 လိူၼ်ၾႅပ်ႇဝႃႇရီႇၼႆႉ။ လူင်မႃးတႄႉ ပဵၼ်ပၢင်တၢၼ်ႈၶႆႈၶႃႈၼေႃႈ၊ ပၢင်တၢၼ်ႈၶႆႈ လွင်ႈၵၢၼ်မၢၵ်ႈမီးလႄႈ တိုဝ်ႉတၢင်းၵၢၼ်မၢၵ်ႈမီး တႃႇၵူၼ်းၼႂ်းတူင်ႇၼႆႉၶႃႈဢေႃႈ။ ၼႂ်းပၢင်တၢၼ်ႈၶႆႈၼႆႉ တေမီးလၢႆလၢႆၸဝ်ႈၶႃႈၼေႃႈ၊ ဢၼ်ၸဝ်ႈၽူႈလူင်ႉလႅၼ်ႇ လွင်ႈၵၢၼ်မၢၵ်ႈမီးႁဝ်းၶဝ် ဢဝ်မႃးပီႈၼွင်ႉ ၽူႈသွၼ်ၼႂ်းမိူင်းထႆး ပႆႇမႃးမီးထႅင်ႈ ၸဝ်ႈၵၢၼ်မၢၵ်ႈမီး ဝႆႉတႆးႁဝ်းၶႃႈၼေႃႈ၊ ၵေႃႈမႃးတၢၼ်ႈၶႆႈၼႆၶႃႈ။ ယဝ်ႉၵေႃႈ လိူဝ်သေပၢင်တၢၼ်ႈၶႆႈယဝ်ႉၶႃႈ ၵေႃႈမီးပႃးထႅင်ႈ ၵၢၼ်ၶၢႆၶူဝ်းၶွင်တႆးၶႃႈၼေႃႈ၊ ၶူဝ်းၶွင်တႆး တၢင်းၵိၼ်တႆး ၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉမႃးၵေႃႈ မီးပႃးၵၢၼ်ၼႄၶူဝ်းၶွင်တႆးၶႃႈ၊ လၢႆးႁဵတ်းၶူဝ်းၶွင်တႆးႁဝ်း ၸိူဝ်းၼႆႉၶႃႈဢေႃႈ။ ယိူင်းဢၢၼ်းဢၼ်ၸတ်းႁဵတ်းၼႆႉ ပိူဝ်ႈယုၵ်ႉမုၼ်းၶူဝ်းၶွင်တႆး ၶူဝ်းၶွင်ဢၼ်ဢွၵ်ႇၼႂ်းသူၼ်ႁႆႈၼႃးတႆးၼၼ်ႉၵေႃႈ ႁႂ်ႈလႆႈၶၢႆ ႁႂ်ႈပဵၼ်ၵၢၼ်ႁႃၵိၼ်လဵင်ႉတွင်ႉ ပိူဝ်ႈတႃႇႁၵ်ႉသႃလႄႈ ယုၵ်ႉမုၼ်းၶူဝ်းၶွင်တႆးၼႆၶႃႈဢေႃႈ။ ၶႃႈ လွင်ႈယၢပ်ႇၽိုတ်ႇတႄႉ မီးတင်းၼမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈၵေႃႇလႃႇသဵဝ်ႈၼႆႉၵေႃႈ မၼ်းပဵၼ်တိုၵ်ႉတႄႇမႃးလၢႆလၢႆပီၶႃႈၼေႃႈ။ မိူၼ်ၸိူင်ႉၼၼ် ဢႃႇလႃႇ ပၢင်ၵၢတ်ႇတႆးၼႆႉၵေႃႈ တိုၵ်ႉပဵၼ်တူဝ်ထူပ်းဢွၼ်တၢင်းသုတ်းၶႃႈၼေႃႈ။ ၶႃႈၶဝ်လႆႈ ၵၢၼ်ႁၢင်ႈတဵမ်ဢဝ် ၵၢၼ်ႁၢင်ႈႁႅၼ်းမၼ်း တဵမ်ဢဝ်ၵၢၼ်ၽိတ်ႈမွၵ်ႇမၼ်း ႁႂ်ႈသပ်းလႅင်း ႁႂ်ႈပီႈၼွင်ႉၽူႈမုၼ်းၶဝ်ၸိူဝ်းၼႆႉႁႄ ပီႈၼွင်ႉၽူႈမုၼ်းၶဝ်ၸိူဝ်းၼႆႉ ႁႂ်ႈပွင်ႇၸႂ်ၸိူဝ်းၼႆႉ လႆႈၶဝ်ႈၸႂ်တႄႉတႄႉၶႃႈ။ ၼႂ်းပၢင်ၵၢတ်ႇၼႂ်းဝၼ်းထီႉ 3 မၼ်းၼႆႉၶႃႈ ၶဝ်လႆႈမီးပၢင်ဢုပ်ႇဢူဝ်းၶႃႈၼႃႇ။ ပၢင်ဢုပ်ႇဢူဝ်းၼႂ်းၽူႈၶိုၼ်ႈႁွတ်ႈမႃးတင်းသဵင်ႈလႄႈ ၼႂ်းၵေႃႉႁဝ်းၶဝ် တေႁႂ်ႈႁူမ်ႈမိုဝ်းၵၼ် ႁဵတ်းသၢင်ႈၵႂႃႇ ၼႂ်းၵၢၼ်မၢၵ်ႈမီးႁဝ်းမိူဝ်းၼႃႈၼႆႉၶႃႈ။ ဢေႃႈ ႁႂ်ႈမၼ်းပဵၼ်ၵၢၼ်ယုၵ်ႉမုၼ်းၶူဝ်းၶွင်တႆးႁဝ်း လူၺ်ႈႁဵတ်းၵၢၼ်မၢၵ်ႈမီး လူၺ်ႈႁဵတ်းယုၵ်ႉမုၼ်းၶူဝ်းၶွင်တႆးႁဝ်းသေ ႁႂ်ႈမၼ်းပဵၼ်ၵၢၼ်မၢၵ်ႈမီးၵႂႃႇၼႆႉၶႃႈ။ ဢေႃႈၶႃႈ။ ၶၢဝ်ႇမႂ်ႇငဝ်းႁၢင်ႈသဵင်ၾၢႆႇတႆး တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶႃႈ တေပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ဝီႇတီႇဢူဝ်ႇႁဝ်းၶႃႈၼႆႉ ပီႈၼွင်ႉၶႃႈ ၶဝ်ႈတူၺ်းတီႈ TV DVB ၵူၺ်းသေဢမ်ႇၵႃး ၶဝ်ႈတူၺ်းထႅင်ႈလႆႈတီႈဝႅပ်ႉသၢႆႉ www.shannews.org ၼႆႉၵေႃႈလႆႈယူႇၶႃႈ။ ၶႃႈယိင်းၸၢမ်ႇႁွမ် လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ် ႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ် ၵူႈၵေႃႉသေၵမ်း။ မႂ်ႇသုင်ၶႃႈ။